ၽူႈၵမ်သိၼ်မီးပိင်ႇၺႃႇ လႆႈထၢမ်ၽုင်ၽီသၢင်သတ်းတင်းသဵင်ႈဝႃႈ ပေႃးလႆႈၵိူတ်ႇမႃးပဵၼ်ၵူၼ်း တေႁဵတ်းသင်။ ၶုၼ်ၽီတွပ်ႇဝႃႈ ႁဝ်းတေဝူၼ်ႉသွၵ်ႈႁႃထမ်းတြႃး ၵွပ်ႈပိူဝ်ႈၵူၼ်းၼႆႉ မီးတူဝ်ၶိင်းဢၼ်ၵိုင်ႇဢၢပ်ႈသၢင်ႇထုၵ်ႇ တႃႇတေဝူၼ်ႉသွၵ်ႈႁႃထမ်းတြႃးတႄႉတႄႉ လႄႈ ၶၼ်ႇထႃႇတူဝ်ၵူၼ်းႁဝ်းၼႆႉ ၵိုင်ႇဢၢပ်ႈတႃႇတေၵႅင်ႉၵမ်ထမ်းတြႃးလႆႈလီသေပိူၼ်ႈယဝ်ႉ။ ၼႃႇလီၶွႆၸုမ်းၸိူဝ်းၵူၼ်းတႄႉတႄႉ။ လႄႈ ၶုၼ်ၼၵႃးတွပ်ႇဝႃႈ တေၶၢမ်ႇပဵၼ်သၢင်ႇ ပဵၼ်ၼၵႃးဢၼ်မီးဢႃႇၼႃႇပူၼ်ႉလိူဝ်သၽႃႇဝ။ ၵူၺ်းၵႃႈ မၼ်းၸဝ်ႈၵေႃႈပဵၼ်တူဝ်သတ်း လႄႈ ဢမ်ႇၸၢင်ႈၶၢမ်ႇပဵၼ်သၢင်ႇလႆႈ လႄႈ ဢမ်ႇၸၢင်ႈပူၼ်ႉတုၵ်ႉၶလႆႈ ဢမ်ႇမိူၼ်ၵူၼ်း။ ၽြႃးပဵၼ်ၸဝ်ႈႁဝ်းၶႂၢင်းပၼ် ႁႂ်ႈၵူၼ်းလႆႈၶၢမ်ႇပဵၼ်သၢင်ႇ လႄႈ ၵႅင်ႉၵမ်ထမ်းတြႃး ပူၼ်ႉလွတ်ႈထိုင်ၼိပ်ႉပၢၼ်ႇလႆႈ။ ၸဝ်ႈတီႈၸဝ်ႈတၢင်းတွပ်ႇဝႃႈ သင်ၶႃႈလႆႈၵိူတ်ႇပဵၼ်ၵူၼ်းထႅင်ႈပွၵ်ႈၼိုင်ႈ ၶႃႈတေႁဵတ်းၵုသူဝ်ႇလွင်းသွမ်းၵူႈဝၼ်း ဢမ်ႇလူဝ်ႇမႃးၼင်ႈပႂ်ႉ ႁႂ်ႈပိူၼ်ႈသူင်ႇမိုဝ်းၽႄႈမဵတ်ႉတႃႇပၼ်ၸဝ်ႈၵဝ်ႇယဝ်ႉ။ မၼ်းတုၵ်ႉၶၶၢၼ်ၸႂ်တႄႉတႄႉ ၵႂႃႇႁဵတ်းဢဝ်ႁင်းၵူၺ်း ၽွၼ်းလီၵုသူဝ်ႇ ႁႂ်ႈမီးၵုင်ႇမုၼ်ၸဝ်ႈၵဝ်ႇ တိူဝ်းမႃးလႆႈဝႆး ႁႂ်ႈမီးၽွၼ်းလီ ၶတ်းၸႂ်ၼမ်ၼမ် ပုၼ်ႈတႃႇတူဝ်ၵဝ်ႇ။ လႄႈ တူဝ်သတ်းတတတ်းမႅင်းတင်းသဵင်ႈတွပ်ႇဝႃႈ သင်ဝႃႈၵဝ်ၶႃႈလႆႈၵိူတ်ႇပဵၼ်ၵူၼ်း တေၸွႆႈထႅမ်တူဝ်သတ်းတင်းၸိူဝ်း ယွၼ်ႉပိူဝ်ႈလႆႈပဵၼ်သတ်းၼႆႉ မၼ်းတုၵ်ႉၶၶၢၼ်ၸႂ်ႁႅင်းၼႃႇ လၢတ်ႈၵေႃႈဢမ်ႇလႆႈ ဝူၼ်ႉလႅတ်းလႅတ်းၵေႃႈဢမ်ႇလႆႈ။ ပဵၼ်ၵူၼ်းမီးဢွၵ်းဢေႃ မီးပိင်ႇၺႃႇ ၵဝ်တေၸႂ်ႉပိင်ႇၺႃႇဢွၵ်းဢေႃၶွင်ၵူၼ်း ႁဵတ်းလွင်ႈလီပၼ်တူဝ်ၵဝ်ႇ ဢမ်ႇလူဝ်ႇမႃးၵိူတ်ႇပဵၼ်သတ်းထႅင်ႈ။ လႄႈ ပိၵ်ႉတႃႇတွပ်ႇဝႃႈ ၵဝ်ဢမ်ႇၶႂ်ႈမီးၼႃႈတႃႁၢင်ႈၸႃႉ ဢမ်ႇၶႂ်ႈမီးသူပ်းတၢၼ်ႇႁူးၶဵမ် တူဝ်သုင်မိူၼ်တူၼ်ႈမၢၵ်ႇဢုၼ်။ သင်ၵဝ်လႆႈၵိူတ်ႇမႃးပဵၼ်ၵူၼ်းထႅင်ႈပွၵ်ႈၼိုင်ႈ ၵဝ်တေၵမ်သိၼ် တေလႆႈဢမ်ႇၵိူတ်ႇပဵၼ်ပိၵ်ႉတႃႇထႅင်ႈ။ ပဵၼ်ပိၵ်ႉတႃႇၼႆႉ ဢိုပ်းယၢၵ်ႈတုၵ်ႉၶၶၢၼ်ၸႂ်ၸိူင်ႉၼႆ။ လႄႈ ဝိၺိၺ်ႇမိူင်းငရၢႆးတွပ်ႇဝႃႈ သင်လႆႈၵိူတ်ႇမႃးပဵၼ်ၵူၼ်းထႅင်ႈပွၵ်ႈၼိုင်ႈ ၵဝ်တေႁဵတ်းလွင်ႈလီ တေဢမ်ႇၽိတ်းသိၼ်ထႅင်ႈ။ ၵဝ်တေၵႅင်ႉၵၢၼ်တြႃး ယွၼ်ႉငရၢႆးၼႆႉ မၼ်းမႆႈလႄႈမၼ်းႁၢႆႉႁႅင်းၼႃႇ ယူႇယဝ်ႉၵေႃႈမီးလွင်ႈၸဵပ်းမႆႈ။ သင်ၵဝ်မီးၶၢဝ်းယၢမ်းထႅင်ႈပွၵ်ႈၼိုင်ႈ ၼႃႇ ၵဝ်တေဢမ်ႇႁဵတ်းလွင်ႈႁၢႆႉသေဢိတ်း။ ၵဝ်ဢမ်ႇၶႂ်ႈတုၵ်ႉၶၶၢၼ်ၸႂ် ဢမ်ႇၶႂ်ႈလႆႈၸိုဝ်ႈဝႃႈပဵၼ်သတ်းၼႂ်းမိူင်းငရၢႆးထႅင်ႈ။ မိူဝ်ႈလႆႈထွမ်ႇၵႂၢမ်းတွပ်ႇၽုင်ၽီၵူႈတီႈတီႈယဝ်ႉ ၸဝ်ႈတေႁူႉလႆႈဝႃႈ ၵူၼ်းႁဝ်းၼႆႉယဝ်ႉ ၼႃႇလီၶွႆသေပိူၼ်ႈ ယွၼ်ႉႁဝ်းမီးလွင်ႈလွတ်ႈလႅဝ်း လွင်ႈထၢင်ႇႁၢင်ႈ တႃႇတေႁဵတ်းလွင်ႈလီသေပိူၼ်ႈ ဢမ်ႇလူဝ်ႇၵႂႃႇယွၼ်းၽွၼ်းလီၵုသူဝ်ႇတီႈၽႂ်။ ၵူၺ်းၵႃႈ မိူၼ်ၵႂၢမ်းထၢမ်ၶေႃႈလဵဝ်ၵၼ် ထၢမ်ၵူၼ်းဝႃႈ ၶႂ်ႈႁဵတ်းသင်သေပိူၼ်ႈ လႄႈ ၵူၼ်းတွပ်ႇဝႃႈ ၶႂ်ႈမၢၵ်ႈမီး။ ၵူၺ်းလွင်ႈတႄႉယဝ်ႉ ၶႂ်ႈမၢၵ်ႈမီးၼႆႉ ဢမ်ႇၸႂ်ႈလွင်ႈၽိတ်းသင်။ ၵူၺ်းၵႃႈ မၼ်းဢေႇၼႃႇ တႃႇတေၵိူတ်ႇပဵၼ်ၵူၼ်းမႃး ထူပ်းလွင်ႈလီ သေဢဝ်လွင်ႈလီတိုဝ်ႉတၢင်းၼႆႉသေ ပူၵ်းပွင် ယုၵ်ႉယွင်ႈပၢႆးဝူၼ်ႉႁဝ်း ႁႂ်ႈထိုင်ၸၼ်ႉသုင်ၼိူဝ်ၵဝ်ႇ မိူၼ်ၵႂၢမ်းသွၼ်ၽြႃးပုတ်ႉထ ၽြႃးပဵၼ်ၸဝ်ႈ ၵေႃးတမ ဢၼ်ဝႃႈ ၵၢၼ်လႆႈၵိူတ်ႇမႃးပဵၼ်ၵူၼ်း ပဵၼ်လွင်ႈယၢပ်ႇၼႃႇ။ ၵၢၼ်လႆႈႁူပ်ႉထူပ်းပုတ်ႉထသႃႇသၼႃႇၼႆႉၵေႃႈ ပဵၼ်လွင်ႈယၢပ်ႇ။ ၵၢၼ်တေလႆႈထွမ်ႇထမ်းတြႃး ၼိုင်ႈၶႅၼ်းယၢပ်ႇၼႃႇ။ လွင်ႈၼႆႉ ၽြႃးပဵၼ်ၸဝ်ႈ တႃႇတေၽုတ်းပေႃႇဢွၵ်ႇမႃးၼႆႉၵေႃႈ မၼ်းယၢပ်ႇၽိုတ်ႇၼႃႇ။ ပေႃးၼၼ် ၵၢၼ်တီႈႁဝ်းလႆႈၵိူတ်ႇမႃးပဵၼ်ၵူၼ်း လႆႈႁူပ်ႉထူပ်းၼႂ်းပုတ်ႉထသႃႇသၼႃႇ မီးၶၢဝ်းယၢမ်းလႆႈထွမ်ႇတြႃး ၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈ သွၼ်ဝႃႈ ႁဝ်းၼႆႉၵၢမ်ႇလီသေပိူၼ်ႈလႄႈ ၼႃႈလီၶွႆသေပိူၼ်ႈ ၸိူဝ်းၼၼ်ႉယဝ်ႉ ယႃႇလိုမ်းၸႂ်ႉၶၢဝ်းယၢမ်းလီ ဢၼ်လႆႈၵိူတ်ႇမႃးပဵၼ်ၵူၼ်းလႄႈ ႁဵတ်းလွင်ႈလီ ပူၵ်းပွင်ပၢႆးဝူၼ်ႉတူဝ်ၶဝ် ႁႂ်ႈထိုင်ၸၼ်ႉသုင်လႄႈ ပၼ်တၢင်းႁၵ်ႉလႄႈ မီးမႅတ်ႉတႃႇတေႃႇၵူၼ်းမိူၼ်ၵၼ်။